ပေႃးၶႃႈတူၺ်းၼႆႉ မိူဝ်ႈလဵဝ်ၼႆႉ ၸဝ်ႈသင်ႇၶႃႇတႆးႁဝ်း ဢမ်ႇလႆႈမီးပိုၼ်ႉထၢၼ်သင်ၼႆသေတႃႉၵေႃႈ ၵႂႃႇတီႈမိူင်းသီႇ ၵႂႃႇတီႈမိူင်းထႆးသေ မိူဝ်ႈလဵဝ်ၼႆႉ ယဝ်ႉၸၼ်ႉ MA မႃးၼႆႉ မီးမွၵ်ႈ 250 ၼႆႉ။ ဢေႃႈ 250။ ဢၼ်ယဝ်ႉ PhD ၼႆႉ မီးမွၵ်ႈၵဝ်ႈပႃးၼႆႉ။ ဢေႃႈ ဢၼ်တိုၵ်ႉႁဵတ်းမၼ်းယူႇ တိုၵ်ႉတေႁဵတ်း တႃႇတေလႆႈ PhD ၼႆႉ တေမီးမွၵ်ႈ 30 ပႃးၼႆႉ။ ဢေႃႈ 30။ ဢၼ်ၼႆႉသေၼႆႉၼႆႉ ပေႃးတူၺ်းၼႆႉၼႃႇ ႁဝ်းဢမ်ႇလႆႈႁဵၼ်းမႃးၸိူင်ႉၼင်ႇ ဢၼ်တၵႃႇၵူၼ်းႁိူၼ်းၶဝ် ႁဵၼ်းမႃးၸဵမ်မိူဝ်ႈလဵၵ်ႉမိူဝ်ႈလႅင်။ ဢေႃႈ ႁဝ်းမႃးႁဵၼ်းဢဝ်မိူဝ်ႈယႂ်ႇၼႃႇ ၵူၺ်းၵႃႈႁဝ်းတႅမ်ႈၼႆႉ ဢၼ် ဢေႃႈ ၸႂ်ႈ PhD thesis တႅမ်ႈလႆႈယႂ်ႇမိူၼ်ပိူၼ်ႈၼႆႉ public thesis ႁဝ်းၼႆႉ ၼႃမိူၼ်ၸိူင်ႉၼႆ။ ဢေႃႈ ၼႃမိူၼ်ၸိူင်ႉၼႆ။ ၵွပ်ႈပိူဝ်ႈၼၼ်ၼႆႉ လွင်ႈဢင်းၵိတ်ႉၼႆႉ ၶႃႈတေဢမ်ႇမီးလွင်ႈမႆႈၸႂ်သေ ဢေႃႈ ၼႃႇ။ သင်ၸိူင်ႉဝႃႈ တေမႃးၶိုၼ်ႈသၼ်သွမ်ႇႁႂ်ႈလႆႈ တေလႆႈႁဵတ်းၸိူင်ႉၼႆၼႆႉ ႁဝ်းၼႄပၼ်လွၵ်းလၢႆးမၼ်းသေလႄႈ လၢႆလၢႆတီႈၼႆႉ ဢေႃႈ မီးၵၢၼ်သွၼ်ၵၢၼ်ႁဵၼ်းၽႃႇသႃႇဢင်းၵိတ်ႉမၼ်း။ မိူဝ်ႈလဵဝ်ၼႆႉ ႁဝ်းပၼ်ႁႅင်း ၸဝ်ႈ ႁဝ်းပၼ်ႁႅင်းသင်ႇၶႃႇၸဝ်ႈၶဝ် ၼႂ်းမိူင်းတႆးၼႆႉ ႁႂ်ႈပိုတ်ႇၵိင်ႇၽႄ ႁဝ်းဢုပ်ႇၸဝ်ႈသြႃႇမိူင်းဝႃႉၶဝ် တင်းၽွၼ်းႁူဝ်ပီႈၼွင်ႉဝႃႉၶဝ် ၶဝ်ဝႃႈ ႁဝ်းၶႂ်ႈပၼ်ႁႅင်းသူ သူလူဝ်ႇလႆႈတင်ႈ ၶေႃႈလဵၵ်းဢၼ်ၼိုင်ႈ ႁႂ်ႈပဵၼ် ဢၼ်ၵိင်ႇၽႄတီႈႁဝ်းၼႆႉ ၼင်ႇႁိုဝ်မၼ်းတေၶိုၼ်ႈယႂ်ႇမႃးၼႆႉ ႁဝ်းပဵၼ်ဢၼ်လႂ် ႁဝ်းတေၸွႆႈထႅမ်။ ဢေႃႈ ၶဝ်ၵေႃႈႁပ်ႉမိူဝ်း ၶဝ်ၵေႃႈၸူမ်း။ ဢေႃႈ မိူဝ်ႈဝၼ်းၵိူတ်ႇမၼ်းၸဝ်ႈၼႆႉ သိၼ်ထမ်းပေႃႈ ၵူဝ်ဝုၼ်းၸုမ်ႇ တီႈလိၼ်တီႈမိူင်းၽူင်းၼၼ်ႉ မီး 60 ဢေႇၵႃႇပၢႆ။ ဢေႃႈ ယႂ်ႇလိူဝ်ႁဝ်းတီႈၼႆႈၼႃႇ။ ဢေႃႈ မီးသွင်တဝ်ႈတီႈၼႆႈ။ ဢၼ်ၼၼ်ႉၵေႃႈ မၼ်းၸဝ်ႈဝၢင်း ယၢင်ႇမၢၵ်ႇဢုတ်ႇမၼ်း မၢၵ်ႇဢုတ်ႇငိုၼ်း မၢၵ်ႇဢုတ်ႇၶမ်းၵႂႃႇ တႃႇတေပဵၼ်ၵိင်ႇၽႄ ၸွမ်းၸွမ်းႁဝ်းတီႈၼႆႈ။ ဢေႃႈ ၸဝ်ႈသြႃႇထတ်းတေႃႇ တေႃႇမိူဝ်ႈလဵဝ်ၼႆႉ တိုၵ်ႉႁဵတ်းၵျွင်း တိုၵ်ႉႁဵတ်းသင် ဢၼ်ၼႆႉ တႃႇတေႁဵတ်းႁႂ်ႈပဵၼ်ၵိင်ႇၽႄတီႈၼႆႈ။ ဢေႃႈ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈပိုတ်ႇဢူဝ်းၵၢတ်ႇမႃးပၼ် ပေႃးၸိူင်ႉၼႆၸိုင် ၶႃႈထိုင်ဝႃႈ လုၵ်ႈႁဵၼ်းၼႆႉတႄႉ မၼ်းတေဢမ်ႇယၢပ်ႇသင်။ ဢေႃႈ ၼႃႇ ၵမ်းၼႆႉ ပေႃးဝႃႈလုၵ်ႈႁဵၼ်းတၢင်းၼွၵ်ႈမိူင်းၵေႃႈ မႃးယူႇၸွမ်းတီႈၼႆႈၼႆ လုၵ်ႈႁဵၼ်းတႆးၼႆႉ မၼ်းတေၶိုၼ်ႈၸွမ်းၵၼ်ၼႃႇ။ ဢေႃႈ တေၶိုၼ်ႈၸွမ်းၵၼ်။ ၵူၺ်းၵႃႈ ဢၼ်ႁဝ်းတေတႄႇၼႃႇ ႁဝ်းသမ်ႉတေတႄႇၸၼ်ႉမႃႇသတႃႇ တင်းၸၼ်ႉ ဢေႃႈ လွင်ႈၵၢၼ်ၽိုၵ်း MA တင်း ၶူးသွၼ်ၼၼ်ႉၶႃႈၼေႃႈ။ ဢၼ်ၽိုၵ်းၶူးသွၼ်တႄႉ ႁဝ်းဢဝ်ဢၼ်ႁဝ်းမီးၼႆႉ ႁဝ်းမီးဝႆႉၼၼ်ႉၼႃႇ ဢၼ်ႁဝ်းမီးဝႆႉၼၼ်ႉၵေႃႈ ဢွၵ်ႇမႃးတီႈၼွၵ်ႈမိူင်းၵေႃႈပၼ် ၼႂ်းမိူင်းၵေႃႈပၼ် ယဝ်ႉမွၵ်ႈၸၼ်ႉမႃႇသတႃႇမၼ်းၼႆႉ ႁဝ်းမီးမွၵ်ႈ 250 ၼႆႉ ပေႃးဝႃႈ လႆႈမႃးသေမွၵ်ႈႁေ 75% ၼႆႉ ဢေႃႈ မွၵ်ႈ 75% လႆႈမႃးမွၵ်ႈႁေ 150-60 ၼႆႉ မွၵ်ႈ 170-80 ၼႆႉ ပေႃးၶူးၼႆႉ ဢေႃႈ လႆႈမႃးမွၵ်ႈ 170-80 ၼႆႉ ႁဝ်းၼႆႉ ၼႂ်းၸၼ်ႉၸွမ်ပုတ်ႉထၼႂ်းမိူင်းၼႆႉၼႃႇ ႁဝ်းၼႆႉ ဢေႃႈ တေပဵၼ်ပၢႆၼိုင်ႈ။ ဢေႃႈ သီတၵူႇၼႆႉ မိူဝ်ႈလဵဝ်ၼႆႉ မီးသၢမ်တီႈၼႃႇ မီးၸၵႅင်းႁေ တႃႈၵုင်ႈႁေ တင်းဝဵင်းလႄႇ ၼိုင်ႈတီႈၼႆႉ ၶူးမီး 12 ပႃး။ ဢေႃႈ ၼိုင်ႈတီႈမီး 12။ ဢေႃႈ 12 ၼႆႉ ႁဵတ်းၸၼ်ႉၸွမ်ၼႆႉ ၸၼ်ႉၸွမ်ပၢင်လူင် ဢၼ်မီးတီႈပၢင်လူင်ၼႆႉ ဝဵင်းပၢင်လူင်ၼႆႉ ၶူးၶဝ်ၼႆႉ မီးႁိမ်း 200။ ဢေႃႈ လုၵ်ႈႁဵၼ်း 700 ၼႆႉ မီးၶူးႁိမ်း 200။ ဢၼ်ၼႆႉ ၸင်ႇႁႂ်ႈပဵၼ်ၸၼ်ႉၸွမ်လႆႈလီလီ။ ဢေႃႈ ၵေႃႈ ပေႃးဝႃႈ မိူၼ်ၸိူင်ႉသီတၵူႇၼႆႉ ၵေႃႈ ပိူၼ်ႈၸဝ်ႈသြႃႇလူင် ၸိုဝ်ႈသဵင်ယႂ်ႇ ၵမ်းၼႆႉ လုၵ်ႈႁဵၼ်းၶဝ်သမ်ႉ ပေႃးမီးတၢင်းလိူၵ်ႈ ပေႃးမီးၶျွႆႉသ်သင် ၵေႃႈ ပေႃးဝႆႉၸိူင်ႉၼႆလႄႈ ဝႃႈ ၶူး 12 ပႃး ႁဵတ်းလႆႈၼႆ ပွင်ႇဝႃႈ ႁဵတ်းမိူၼ်ၸိူင်ႉလၢႆးၼႆႉ ပေႃးပိူင်တၢင်းတိုၵ်းလိၵ်ႈ ဢေႃႈ ပၢၼ်ၶဝ်ၼႆႉၼႃႇ ၵူၺ်းၵႃႈ ဢဝ်ဢင်းၵိတ်ႉသွၼ်သေ သမ်ႉဢဝ်ပပ်ႉပၢၼ်မိူဝ်ႈသေၼႆႉ သွၼ်ႁဵတ်းၼႆလႄႈ ၵွပ်ႈၼၼ် လုၵ်ႈႁဵၼ်းၼႆႉတႄႉ ႁူတႃမၼ်းၵေႃႈ ၵႂၢင်ႈမႃးၸိူင်ႉၼႆ။ ဢေႃႈ ၼႆႉ ၼႂ်းလုၵ်ႈႁဵၼ်းႁဝ်း ဢၼ်ယဝ်ႉၸၼ်ႉ MA ၸိူဝ်းၼႆႉၵေႃႈလီ ဢၼ်ယဝ်ႉ PhD ယဝ်ႉၵေႃႈလီ ဢၼ်တိုၵ်ႉတေယဝ်ႉၸိူဝ်းၼႆႉၵေႃႈလီ ပေႃးၼႂ်းၶၢဝ်းယၢမ်း မွၵ်ႈႁႂ်ႈ 2 ပီပၢႆ 3 ပီၼႆႉၼႃႇ ပေႃးဝႃႈႁဝ်းလႆႈမႃး ၶူးႁဝ်းမွၵ်ႈႁႂ်ႈ 100 ပၢႆၼႆႉ ဢေႃႈ ထႅင်ႈမွၵ်ႈႁႂ်ႈ 20-30 ပီၵေႃႈ သီတၵူႇလမ်ႇပႆႇၶိုၼ်းႁဝ်းလႄႈ။ ဢေႃႈ ၼႂ်းထႃႇၼၸဝ်ႈၶူးလူင်ႁဝ်း ပဵၼ်ၽူႈရိရိူမ်ႈၵေႃႈလႆႈၶႃႈ ၵေႃႈလႆႈဝႃႈၶႃႈ ၼႆႉပဵၼ်ၽူႈၵေႃႇတင်ႈၵေႃႈလႆႈဝႃႈၶႃႈ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈ ၸဝ်ႈၶူးၵေႃႈ ပဵၼ်ၽူႈဢွၼ်ႁဵတ်းဢွၼ်သၢင်ႈ တေႃႇထိုင်မိူဝ်ႈလဵဝ်ၵေႃႈ ပဵၼ်ၽူႈၼမ်းၼႂ်းၶႃႈၼေႃႈ ပဵၼ်ၽူႈ ပဵၼ်ၵႅမ် ၽူႈမၢႆလူင် ပဵၼ်ၽူႈမၢႆလူင် ပဵၼ်ၽူႈမၢႆလူင် ၼႂ်း ဢၼ်ပဵၼ် မူႇၸုမ်း ၸၼ်ႉၸွမ် ပုတ်ႉထၽႃႇသႃႇ ၵူႈမိူင်းမိူင်း ၼႂ်းၵမ်ႇၽႃႇၼႃႇၶႃႈၼေႃႈ။ ITBU ယဝ်ႉၵေႃႈပဵၼ်ၽူႈမၢႆလူင် IABU IABU ယဝ်ႉၵေႃႈပဵၼ်ၽူႈမၢႆလူင် ဢၼ်ပဵၼ် မူႇၸုမ်း ၸၼ်ႉၸွမ်ထေႇရဝႃႇတ ၵူႈမိူင်းမိူင်းၼႆတႄႉၶႃႈ။ ဢၼ်ပဵၼ် ၸၼ်ႉၸွမ်ႁဝ်းၼႆႉ ပေႃးဝႃႈႁဝ်း ပိုတ်ႇၽုၺ်ႇၵႂႃႇယဝ်ႉၼႆ တေမီးလွင်ႈၵပ်းသိုပ်ႇတိတ်းတေႃႇၵၼ် တၢင်းၼွၵ်ႈမိူင်း ၸိူင်ႉႁိုဝ် လွင်ႈလႅၵ်ႈလၢႆႈ လွင်ႈလႅၵ်ႈပဵၼ်ႇၵၢၼ်ႁဵၼ်း လွင်ႈလႅၵ်ႈပဵၼ်ႇၶူးသွၼ် လွင်ႈၶဝ်ႈဢွၵ်ႇၵၼ် ႁႂ်ႈ မူႇၸုမ်းၸၼ်ႉၸွမ်ၸိူဝ်းၼၼ်ႉ ပဵၼ်ၸိူင်ႉႁိုဝ်တီႈၶႃႈ။ ၶေႃႈလီမၼ်း ဢၼ်ႁဝ်းပိုတ်ႇၸၼ်ႉၸွမ်ထုၵ်ႇလိုၼ်းၼႆႉလႄႈ ပဵၼ်တီႈဝႃႈ မိူဝ်ႈႁဝ်းမႃးပိုတ်ႇၸၼ်ႉၸွမ်ၼႆႉၼႆ ပိူၼ်ႈႁူႉၸၵ်းႁဝ်းၼမ်ယဝ်ႉ။ ပေႃးလႆႈႁဵတ်းႁႂ်ႈပိူၼ်ႈႁူႉၸၵ်းႁဝ်း ၵွပ်ႈပိူဝ်ႈပိူၼ်ႈတိုၼ်းႁူႉၸၵ်းႁဝ်းဝႆႉၼမ်။ တီႈမိူင်း ယူးရူပ်ႉ ဢူးရူပ်ႉပႃႉၵေႃႈလီ၊ တီႈၼႂ်းမိူင်းဢေးသျႃးၼႆႉၵေႃႈလီ၊ ပေႃးပဵၼ်ၼႂ်းပုတ်ႉထၽႃႇသႃႇၼႆႉၵေႃႈ ၼႂ်းထေႇရဝႃႇတၵေႃႈလီ၊ ၼႂ်းမိူင်းမႁႃႇယႃႇၼၵေႃႈလီ ပိူၼ်ႈႁူႉၸၵ်းႁဝ်းဝႆႉ။ ၵွပ်ႈပိူဝ်ႈ ၼင်ႇႁိုဝ်ၸၼ်ႉၸွမ်ပုတ်ႉထၽႃႇသႃႇၼႆႉ ပေႃးတေပဵၼ်မူႇၸုမ်းမႃးၼႆ ႁဝ်းလႆႈၶတ်းၸႂ်သေလႄႈ ၵေႃႇတင်ႈမႃးၼႆ။ တီႈၼႆႈၼႆႉ မိူဝ်ႈလဵဝ်ပႆႇပႃးမူႇၸုမ်း ဢၼ်ႁဝ်းၵေႃႇတင်ႈဝႆႉၸိူဝ်းၼႆႉၵွၼ်ႇၼႃႇ။ ပေႃးၸူးဢဝ်ၼႂ်းဢဵၼ်ႁႅင်းသင်ႇၶႃႇတႆးလႄႈတင်းပီႈၼွင်ႉတႆးၵွၼ်ႇ ပေႃးတူၺ်းတီႈ ပၢင်ၵုမ်ၶွၼ်ႇၾရႅၼ်ႉလိၵ်ႈလူင် တီႈလႃႈသဵဝ်ႈ ၸဝ်ႈသလေးၶဝ်မီးပၢၵ်ႇပၢႆ တင်းၸဝ်ႈသင်ႇၶႃႇ ဢၼ်ယူႇတီႈၼွၵ်ႈမိူင်းမႃး ၼႂ်းမိူင်းမႃးၼႆႉ ထႅင်ႈမွၵ်ႈႁႂ်ႈ 150 200 တင်းမူတ်း မွၵ်ႈ 300 ၼႆႉ ပေႃးႁဝ်းမႃးၼပ်ႉတီႈၸၼ်ႉၸွမ်ၼႆႉ မီး 33 ၸၼ်ႉၸွမ်။ ၼႂ်းပီႈၼွင်ႉတႆးႁဝ်းၼႃႇ ၵမ်ႈၽွင်ႈၵေႃႈ ႁဵၼ်းယူႇတီႈၸၼ်ႉၸွမ်သဵၼ်ႈ၊ ၵမ်ႈၽွင်ႈၵေႃႈ ယၢမ်ႈသွၼ်တီႈၸၼ်ႉၸွမ်သဵၼ်ႈမႃး၊ ၵမ်ႈၽွင်ႈၵေႃႈ တိုၵ်ႉမီးယူႇတီႈၸၼ်ႉၸွမ်သဵၼ်ႈၼႃႇ။ တင်းမူတ်းၼႆႉ ပေႃးၼွၵ်ႈၸၼ်ႉၸွမ် ၼွၵ်ႈမိူင်း ၼႂ်းမိူင်း ပႃးၸဵမ်တီႈမိူင်းဢင်းၵိတ်ႉ ပႃးၸဵမ်တီႈမိူင်းဢမေႇရိၵႃႇ မိူင်းဢိၼ်းတီးယႃး မိူင်းသီႇႁူဝ်ႇ မိူင်းထႆး မိူင်းဢိၼ်ႇတူဝ်ႇၼီးသျႃး တင်းမူတ်းမူတ်းၼႆႉ မီး 33 ၸၼ်ႉၸွမ်။ ဢၼ်ၼႆႉၵေႃႈ ပေႃးပဵၼ်ႁႅင်းႁဝ်းဢိတ်း။ ပေႃးထႅင်ႈဢၼ်ၼိုင်ႈၵေႃႈ ႁဝ်းသမ်ႉ ႁူႉၸၵ်းဝႆႉ ၸၼ်ႉၸွမ်ၸိူဝ်းၼၼ်ႉၼႆႉ ဢၼ်ၸိူဝ်းၼႆႉၵေႃႈ ပဵၼ်တီႈ ပိူၼ်ႈႁဵတ်းႁႂ်ႈပိူၼ်ႈႁူႉၸၵ်းၸၼ်ႉၸွမ်မၼ်းႁဝ်းၼႆႉ တႃႇတေ ယၢင်ႇၶၼ်ႁႂ်ႈလႆႈ တႃႇတေၶဝ်ႈဢွၵ်ႇၵၼ် လႅၵ်ႈပဵၼ်ႇၶူးၵၼ် လႅၵ်ႈပဵၼ်ႇလုၵ်ႈႁဵၼ်းၵၼ် လႅၵ်ႈပဵၼ်ႇတၢင်းႁူႉၵၼ် ႁူမ်ႈၵၼ်သေလႄႈ ႁဵတ်းႁႃတၢင်းႁူႉ ႁဵတ်းၵၢၼ်ၶူၼ်ႉၶႂႃႉ ဢၼ်ၸိူဝ်းၼႆႉလႄႈ ႁဝ်းလူဝ်ႇလႆႈၽွမ်ႉ ႁဝ်းလူဝ်ႇလႆႈတူဝ်ႈတၼ်းၵူၺ်း။ ၵွပ်ႈပိူဝ်ႈသင်ၼႆ ပိူင်မၼ်းၼႆႉ ႁဝ်းၵေႃႈႁူႉဢႃႈ ပိူၼ်ႈႁဵတ်းၸိူင်ႉႁိုဝ်။ ႁဝ်းလူဝ်ႇလႆႈၶဝ်ႈဢွၵ်ႇၵပ်းသိုပ်ႇပိူၼ်ႈၵူၺ်း။ မိူဝ်ႈႁဝ်းပႆႇမႃးတင်ႈၸၼ်ႉ ပႆႇမႃးပိုတ်ႇၸၼ်ႉၸွမ်ႁဝ်းၼႆႉ မႃးဝႄႉတီႈမိူင်းသရီႇလင်ႇၵႃႇ တီႈၸၼ်ႉၸွမ် လူင်ပွင်ၸိုင်ႈ ၸၼ်ႉၸွမ်သရီႇၸဝ်ႈထၼၽူႇရႃႇ တီႈႁဝ်းမႃးလၢတ်ႈၵႂၢမ်းတီႈၼၼ်ႈ။ ၶဝ်ယင်းဝႃႈ မၢင်ၽွင်ႈမၢင်ပွၵ်ႈၼၼ်ႉၼႆႉ ၶဝ်ၶႂ်ႈမႃးလိုဝ်ႈတီႈၼႆႈလႄႈ မႃးလူလိၵ်ႈတီႈၼႆႈ မႃးတႅမ်ႈလိၵ်ႈတီႈၼႆႈ မႃးႁဵတ်းၵၢၼ်ၶူၼ်ႉၶႂႃႉတီႈၼႆႈ။ ၶဝ်မွင်ႁႂ်ႈဝႃႈၸိူင်ႉၼႆ။ ၵွပ်ႈၼႆလႄႈ ဢၼ်ပဵၼ်ၸဝ်ႈသြႃႇ ရႅၵ်ႉတႃႇ ဢထိၵၢၼ်ပတိ ဢၼ်ပဵၼ်ပႃႇမွၵ်ႉၶၸူၵ်ႈ ၸၼ်ႉၸွမ်မႁႃႇၸုလႃး ၸဝ်ႈသြႃႇ ၸိုဝ်ႈသဵင်ယႂ်ႇပႃးၼႆႉၵေႃႈ ဝႃႈၸိူင်ႉႁိုဝ်ၼႆ ပၢင်ၵုမ်မူႇၸုမ်းႁဝ်းၼႆႉ မူႇၸုမ်းၸၼ်ႉၸွမ်ပုတ်ႉထၽႃႇသႃႇ ၼႂ်းလူၵ်ႈၼႆႉ ဢၼ်တေမႃးတေႁဵတ်းတီႈမိူင်းထႆး ပေႃးဝၢႆးသေၼၼ်ႉၼႃႇ ၶႂ်ႈမႃးႁဵတ်းတီႈၸၼ်ႉၸွမ်ၼႆႉ မၼ်းပွင်ႇဝႃႈ တႃႇတေၵပ်းသိုပ်ႇတိတ်းတေႃႇၵၼ်တင်း ၸၼ်ႉၸွမ်တၢင်ႇတီႈၼႆႉ ႁဝ်းၼႆႉမီးပၼ်ႁႃသင်။ ၵွပ်ႈပိူဝ်ႈၼႆ ႁဝ်းႁဵတ်းႁႂ်ႈပိူၼ်ႈႁူႉၸၵ်းႁဝ်းတၢင်းၼႃႇ။ မိူဝ်ႈလဵဝ်ၼႆႉ ဢၼ်ပိူၼ်ႈလူဝ်ႇႁူႉၸၵ်း ပိူၼ်ႈလူဝ်ႇႁူႉၸၵ်းမိူင်းတႆး မိူင်းႁဝ်း လူဝ်ႇႁူႉၸၵ်းမိူင်းတႆး။ ႁဝ်းၶိုၼ်ႈမႃးတင်ႈၸၼ်ႉၸွမ်တီႈၼႆႈၼႃႇ ႁဝ်းမႃး ပိူၼ်ႈၵေႃႈသူၼ်ၸႂ်ဝႃႈ ဢေႃႈ ၼႆႉ ၸဝ်ႈၶူးထမ်ႇမၶဝ်ၼႆႉ ၶဝ်ၵိူတ်ႇတီႈၼႂ်းမိူင်းၼၼ်ႉၼႃႇ ၵိူတ်ႇတီႈလႂ်တႄႉတႄႉၼႃႇ ၼႆႉပဵၼ်တီႈ ႁဵတ်းႁႂ်ႈၶဝ်မႃးႁူႉၸၵ်းၸွမ်းတီႈၼႆႈ။ ဢၼ်မႃးတီႈဝၼ်းႁဝ်းပိုတ်ႇၼႆႉၵူၺ်း ၵူၼ်းၼွၵ်ႈမိူင်းမီးမွၵ်ႈ 40 ၵေႃႉ ယူႇတီႈပႅတ်ႇမိူင်းၼႆႉ မႃးၶဝ်ႈၼႆႉ မႃးၶဝ်ႈၼႆႉ တီႈဢူးရူပ်ႉပၵေႃႈမီး တီႈဢႃႇၾရိၵယင်းမီး သမ်ႉၼႂ်းမိူင်းဢေးသျႃးၵေႃႈမီးၼႃႇ ပိူၼ်ႈမႃးႁူမ်ႈတီႈၼၼ်ႈ။ ၵွပ်ႈပိူဝ်ႈၼၼ်လႄႈ တႃႇပိူၼ်ႈႁူႉၸၵ်းၸၼ်ႉၸွမ်ႁဝ်းၼႆႉတႄႉ တေဢမ်ႇပေႃးယၢပ်ႇ။ တၢင်းဢၼ်တေယၢပ်ႇၼၼ်ႉတႄႉ ပိူၼ်ႈသမ်ႉမုင်ႈမွင်းဝႆႉတီႈႁဝ်းဝႃႈ ၵွပ်ႈပိူဝ်ႈသင် ႁဝ်းဢွၼ်ႁူဝ်မႃးၼႂ်းမူႇၸုမ်းၸၼ်ႉၸွမ်ၸိူဝ်းၼႆႉ ၸဵမ်ႁဝ်းပႆႇမီးၸၼ်ႉၸွမ်မၼ်းၵူၺ်းၼႆႉ ႁဝ်းဢွၼ်ႁူဝ်မႃး ပိူၼ်ႈသမ်ႉမုင်ႈမွင်းႁႂ်ႈႁဝ်းဢွၼ်ႁူဝ်ၵႂႃႇထႅင်ႈၼႆႉ။ သိုပ်ႇဢွၼ်ႁူဝ်ၵႂႃႇ။ မိူၼ်ၸိူင်ႉဝႃႈ ဢၼ်ႁဝ်းပိုတ်ႇၸၼ်ႉၸွမ်ႁဝ်းၼႆႉ ႁဝ်းႁဵတ်းလႆႈၸိူင်ႉႁိုဝ်ၼႆ ၸၼ်ႉၸွမ်လႄႈ ၶေႃးလဵၵ်ႉပုတ်ႉထၽႃႇသႃႇ ၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉ ပႆႇယၢမ်ႈမီးပၢင်ၵုမ် ပႆႇယၢမ်ႈမႃးႁူပ်ႉၼႃႈၵၼ်သေလႄႈ ဢုပ်ႇၵၼ် လွင်ႈၵၢၼ်ႁဵၼ်းသေပွၵ်ႈ။ ဢၼ်ၼႆႉ ႁဝ်းၸမ်ၽိတ်ႈမွၵ်ႇမႃးမူတ်း မႃးႁဵတ်းပၢင်ၵုမ်ၼႆႉ ဢဝ်ပဵၼ်မူႇၸုမ်းမႃး။ ၼႆႉ ပိူၼ်ႈၵေႃႈလိူၵ်ႈႁဝ်းပဵၼ်ၽူႈမၢႆလူင်ထႅင်ႈၵမ်း။ ပိူၼ်ႈမုင်ႈမွင်းဝႃႈ ႁႂ်ႈႁဝ်းဢွၼ်ႁူဝ်ၼႃႇ။ ပဵၼ်မူႇၸုမ်းဢၼ်လႂ်ၼႃႇ။ ပဵၼ်မူႇၸုမ်းၸၼ်ႉၸွမ်ပုတ်ႉထ ၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉ။ မူႇၸုမ်းၸၼ်ႉၸွမ်ပုတ်ႉထ ၼႂ်းမိူင်းႁူမ်ႈတုမ်မိူင်း မၢၼ်ႈ။ ဢၼ်ၼႆႉမႃးတင်ႈမိူဝ်ႈ တီႈၼႆႈ တီႈၼႆႈၼႆႉ တင်ႈဝႆႉတီႈၼႆႈ ယုၵ်ႉႁဝ်းပဵၼ်ၽူႈမၢႆလူင်။ ပဵၼ်ၽူႈမၢႆလူင်။ ၼႆႉ ၸဝ်ႈဢၼ်တင်ႈႁူဝ်ပဝ်ႈၼႆႉ ၶဝ်ပေႃးဝႃႈ သႃႇၶဝ်ယႂ်ႇလိူဝ်ႁဝ်းၼႆႉ တင်ႈႁူဝ်ၼႂ်းပိတၵၢတ်ႈယႂ်ႇလိူဝ်ႁဝ်းၼႆႉ တင်ႈဝႆႉၵူၺ်း မၼ်းၸဝ်ႈသမ်ႉမေႃၵိၼ် ၸဝ်ႈဝႃႈ ဢၼ်မီးတူဝ်ထူပ်းၼွၵ်ႈမိူင်းတႄႉ မီးၸဝ်ႈၵူၺ်းၼႃႇ ၸဝ်ႈလူဝ်ႇဢွၼ်ႁူဝ်ၵူၺ်း မႃးဝႃႈၸိူင်ႉၼႆ။ ဢၼ်ၼႆႉၼႆႉ ၶဝ်မၼ်ႈၸႂ်ၼႂ်းတူဝ်ၸဝ်ႈၶူး ၶဝ်မၼ်ႈၸႂ်ၼႂ်းတူဝ်ထူပ်းႁဝ်း ၼႆႉမၼ်းပွင်ႇဝႃႈ ပိူၼ်ႈမုင်ႈမွင်းၼႂ်းၸၼ်ႉၸွမ်ႁဝ်းၼမ် ၸၼ်ႉၸွမ်ႁဝ်းလူဝ်ႇလႆႈဢွၼ်ႁူဝ်ၼႃႇ ပီႈၼွင်ႉ ပိူၼ်ႈမုင်ႈမွင်းဝႃႈ ႁႂ်ႈပီႈၼွင်ႉတႆး သင်ႇၶႃႇတႆး ဢွၼ်ႁူဝ်ၶဝ်ၼႄႇဝႃႈ ၼႆၸဝ်ႈသြႃႇ ပဵၼ်ၸၼ်ႉၸွမ်လူင်ပွင်ၸိုင်ႈမိူင်းမၢၼ်ႈၶဝ်တင်ႈဝႆႉၼႆႉၼႃႇ တီႈၶိူဝ်းၽႃႇဢေးၼႆႉ တီႈဢၼ်ၸဝ်ႈသြႃႇသုၶမ်းၶဝ်လႆႈႁဵတ်းမႃးၼႆႉ ပဵၼ်သြႃႇ ၸဝ်ႈသြႃႇသုၶမ်းၼႆႉ ဢၼ်လၢတ်ႈၼႆႉ ၶဝ်ၸင်ႇလၢတ်ႈဝႃႈ ႁႂ်ႈႁဝ်းဢွၼ်ႁူဝ် ၼႆႉၼႃႇ ၸဝ်ႈသြႃႇသီႇရိၵူႇၵေႃႈဝႃႈ ၼင်ႇႁိုဝ်ၸၼ်ႉၸွမ်ၸိူဝ်းၼႆႉ ပေႃးတေႁူမ်ႈမိုဝ်းၵၼ်လႆႈလီလီၼႆၼႆႉ ႁႂ်ႈႁဝ်းဝူၼ်ႉဢွၵ်ႇမႃးသေလႄႈ ဝၢင်းၽႅၼ်ၵၢၼ်မၼ်းၼႆႉ ဢၼ်ၸိူဝ်းၼႆႉၼႆႉ ၵၢၼ်မႂ်ႇလိူဝ်မႃးထႅင်ႈ ဢၼ်ၸိူဝ်းၼႆႉၼႆႉ ပေႃးထႅင်ႈၽၢႆႇၵေႃႈ ႁိုဝ်တေမၼ်းႁိုဝ် ၵူၺ်းၵႃႈမၼ်းသမ်ႉပဵၼ်ဢူဝ်းၵၢတ်ႇလီ ပုၼ်ႈတႃႇသင်ႇၶႃႇတႆး တေဢွၼ်ႁူဝ်ၼမ်းၼႃႇၼႆႉ။ ၸႂ်ႈၶႃႈ။ ၵမ်းၼႆႉ ၸဝ်ႈၶူးမီးလွင်ႈၵပ်းသိုပ်ႇတိတ်းတေႃႇလႄႈ ပိူၼ်ႈၵေႃႈႁူႉၸၵ်းၼမ်ၼႂ်းမူႇၸုမ်းၸၼ်ႉၸွမ်ပုတ်ႉထသႃႇသၼႃႇ ၼႂ်းၼွၵ်ႈမိူင်း ၼႂ်းမိူင်း ပိူၼ်ႈၵေႃႈယွမ်းႁပ်ႉၼမ်ႉၵတ်ႉၸဝ်ႈၶူးသေ ၵေႃႈယုမ်ႇယမ်ၼပ်ႉထိုဝ် လွင်ႈဢၼ်ၸဝ်ႈၶူးလႆႈႁဵတ်းလႆႈသၢင်ႈမႃး ၸိူဝ်းၼၼ်ႉ ပိူၼ်ႈႁၼ်ၼမ်ႉၵတ်ႉမႃးလၢႆပီယဝ်ႉၼႆတီႈၶႃႈ။ ၵမ်းၼႆႉ ဢၼ်ၸၼ်ႉၸွမ်ႁဝ်းၼႆႉ တေမိူၼ်ၵၼ်လႄႈ တေပိူင်ႈၵၼ် လွင်ႈၵၢၼ်ႁဵၼ်းၵၢၼ်သွၼ်သေဢမ်ႇဝႃႈ လွင်ႈၵၢၼ်ဝၢင်းၽႅၼ်သေဢမ်ႇဝႃႈ လွင်ႈၵၢၼ်ၶပ်းၶိုင် ၼႂ်းၸၼ်ႉၸွမ်သေဢမ်ႇဝႃႈ ဢၼ်တေမိူၼ်ၵၼ်လႄႈ ဢၼ်တေပိူင်ႈၵၼ်ၼၼ်ႉ တေမီးဝႆႉၸိူင်ႉႁိုဝ်တီႈၶႃႈ။ ဢၼ်မိူၼ်ၵၼ်တင်းပိူင်ႈၵၼ်ၼႆႉ မၼ်းမီးၵူႈၸၼ်ႉၸွမ်ၼႃႇ။ ၸၼ်ႉၸွမ်ဢၼ်လႂ်ဢၼ် မိူၼ်ၸိူင်ႉတီႈမိူင်းထႆးၼႆႉ ဢၼ်ပဵၼ် ท็อปยูนิเวอร์ซิตี้ ၶဝ် จุฬา ธรรมศาสตร์ มหิดล ၼႆႉၼႃႇ ၶဝ်သၢမ်ဢၼ်ၼႆႉ လွင်ႈပိူင်ႈၵၼ်မၼ်းၼႃႇ လွင်ႈၶွတ်ႇၽွတ်ႈမၼ်းၵေႃႈလီ သမ်ႉလွင်ႈၶွတ်ႇၽွတ်ႈၵၢၼ်ဢုပ်ႉပိူင်ႇ လွင်ႈၶွတ်ႇၽွတ်ႈၵၢၼ်ႁဵၼ်း ဢၼ်ၸိူဝ်းၼၼ်ႉၼႆႉ ဢၼ်ပိူင်ႈၵၼ်မီး ဢၼ်မိူၼ်ၵၼ်ၵေႃႈမီး ၵွပ်ႈပိူဝ်ႈသင်လႄႈ မၼ်းပိူင်ႈလႄႈ ၵွပ်ႈပိူဝ်ႈသင်မၼ်းမိူၼ်ၼႆ ၵွပ်ႈပိူဝ်ႈဝႃႈ ၸၼ်ႉၸွမ်ယဵၼ်ႇ ဢၼ်ၼႆႉ မၼ်းပဵၼ်ဝၢၼ်ႈမိူင်းယိူဝ်ႈလုၵ်ႈ မၼ်းမီးဢမ်းၼၢတ်ႈတဵမ်တီႈ ၸိူင်ႉၼၼ်ၼႃႇ ၼႃႇ ၽႂ်မႃးဢွၵ်ႇၶေႃႈထၢမ်ပၼ်မၼ်း တီႈလၵ်းသုတ်းၵေႃႈ ၽႂ်မႃးဢွၵ်ႇပၼ်မၼ်း လႄႈ ဢၼ်မႃးၸႅတ်ႈၶေႃႈထၢမ်မၼ်း တူတ်ႇၶေႃႈထၢမ်မၼ်း ၵမ်းၼႆႉ ဢၼ်ပၼ်ၸုမ်းၸိူဝ်းၼႆႉၵေႃႈ မၼ်းမီးဢမ်းၼၢတ်ႈတဵမ်ထူၼ်ႈ ဢၼ်ၼႆႉ ဢၼ်ပိူၼ်ႈႁွင်ႉဝႃႈ ၸၼ်ႉၸွမ်ၼႃႇ မီးၸိူင်ႉၼၼ် ၵွပ်ႈပိူဝ်ႈၼႆ တႃႇတေမိူၼ်တႃႇပိူင်ႈၼႆႉတႄႉ မိူဝ်ႈႁဝ်းၶႂ်ႈမိူၼ်ပိူၼ်ႈၵေႃႈ ႁဝ်းတေမိူၼ်ၼႃႇ မိူဝ်ႈႁဝ်းၶႂ်ႈပိူင်ႈပိူၼ်ႈ ႁဝ်းတေပိူင်ႈ ဢၼ်ၼၼ်ႉ မၼ်းယူႇတီႈၸႂ်ႁဝ်းတင်းလူင်ၼႆႉ ႁဝ်းထိုင်ဢဝ်ၸႂ်ၽႂ်ထူၺ်ႈၼႆႉ။ ၵမ်းၼႆႉ ဢၼ်ပဵၼ်ၸၼ်ႉၸွမ်လၢႆဢၼ်ၼႆႉ ၶဝ်မီး ၵမ်ႈၽွင်ႈၵေႃႈ တေဢဝ်မႃး သပ်ႉၵျႅၵ်ႉ ဢၼ်လဵဝ်ၵၼ် ပုတ်ႉထိသိမ်ႇႁေ ပဵၼ်ၸၼ်ႉၸွမ်မႃး ၵူၺ်းၵႃႈ ဢမ်ႇပႆႇလႆႈၵၢၼ်ယွမ်းႁပ်ႉတီႈ ႁဝ်းဝႃႈ တီႈလူင်ပွင်ၸိုင်ႈသေဢမ်ႇဝႃႈ တီႈၵူၼ်းတင်းလၢႆသေဢမ်ႇဝႃႈ ဝၢႆးမႃး ၸင်ႇလႆႈထႅင်ႈမႃးပဵၼ်လၢႆ သပ်ႉၵျႅၵ်ႉ ပဵၼ်လၢႆ ၾႅၵ်ႉၶႄႇလ်တီႇ ပဵၼ်လၢႆၵေႃ ပဵၼ်လၢႆၵၢၼ် ၸိူင်ႉၼႆၶႃႈ။ ၵမ်းၼႆႉ ဢၼ်ၸဝ်ႈၶူး ၶပ်းၶိုင်ဝႆႉၼၼ်ႉတႄႉ ႁဝ်းတေပိုတ်ႇၽုၺ်ႇဢၼ်လႂ်တၢင်းၼၼ်ႉၵေႃႈ ႁဝ်းတေမီး သပ်ႉၵျႅၵ်ႉ မေႇၵျႃႇ ဢၼ်လႂ် ၵူၺ်းၵူၺ်း တေၶႃႈ။ ၵူတ်းမၢႆၼႂ်းၵမ်ႇၽႃႇၼႆႉၼႃႇ မိူင်းလႂ်မိူင်းမၼ်းပိူင်ႈၵၼ်။ ႁဵတ်းၸိူင်ႉႁိုဝ် ၸင်ႇႁႂ်ႈပဵၼ်ၸၼ်ႉၸွမ်လႆႈ ၼၼ်ႉၵေႃႈပိူင်ႈၵၼ်။ ပေႃးပဵၼ်ၼႂ်းမိူင်းဢင်းၵိတ်ႉၼႆ တီႈသုတ်းမၼ်း လုၵ်ႈႁဵၼ်းတေလႆႈမီး 4000။ လုၵ်ႈႁဵၼ်းတေလႆႈမီး 4000။ ၸင်ႇပဵၼ်ၸၼ်ႉၸွမ်။ ၸင်ႇပဵၼ်ၸၼ်ႉၸွမ်လႆႈ။ လိူဝ်သေၼၼ်ႉၼႆ ဢၼ်ၶဝ်လႆႈၶဝ်ဢဝ် ၾႅၵ်ႉၶႄႇလ်တီႇ ပဵၼ်ယႂ်ႇ ၶဝ်ဢဝ် တီႇပၢတ်ႉမႅၼ်ႉ ပဵၼ်ယႂ်ႇ ၼႃႇ တီႇပၢတ်ႉမႅၼ်ႉ ပဵၼ်ယႂ်ႇ။ ဢၼ်ၸိူဝ်းၼႆႉၼႆႉ ၶဝ်တႄႉၼႆႉ one degree program ၼႆႉၼႃႇ ၸၼ်ႉၸွမ်ယႂ်ႇဢၼ်ပၼ် တီႇၵရီႇ ဢၼ်ၸိူဝ်းၼႆႉတႄႉ မၼ်းပေႃးမီး ၶဝ်တႄႉမၼ်းပဵၼ် multi discipline ပဵၼ် သပ်ႉၵျႅၵ်ႉ မၼ်းၼမ်။ ၵူၺ်းၵႃႈ မိူင်းၾရင်ႇသဵတ်ႈသမ်ႉ ၸၼ်ႉၸွမ်ယေးဢၼ်ၼႆႉ ပၼ်မႄႈၸႃႇယိမဵဝ်းၵူၺ်း။ ဢေႃႈ မိူဝ်ႈၵူႈပွၵ်ႈၼႆႉ ၶဝ်မိူၼ်ၶွင်မိူင်းဢင်းၵိတ်ႉၼႆႉ မိူဝ်ႈပၼ် Paris University ၵေႃႈၼႆ ၶဝ်သမ်ႉမႃးၸႅၵ်ႇႁႂ်ႈၼႃႇ ၸႅၵ်ႇႁႂ်ႈ ပေႃးဝႃႈပဵၼ်ပေႃႇထႅၼ်ႇၼႆႉၵေႃႈ ပဵၼ်ၸၼ်ႉၸွမ်ပေႃႇထႅၼ်ႇၼႆႉ ၽၢႆႇတူၼ်ႈမႆႉတူၼ်ႈတေႃႇ။ ဢေႃႈ ပေႃးဝႃႈၽၢႆႇထၢတ်ႈၼႆႉၵေႃႈ ဢၼ်ၼၼ်ႉၵေႃႈပဵၼ် ဢိၼ်ႇသတီႇၵျုတ်ႉ ႁင်းၵူၺ်းဢၼ်ၼိုင်ႈ ၶဝ်ၸႅၵ်ႇမၼ်းၸိူင်ႉၼၼ် ဢၼ်ၼၼ်ႉတေပဵၼ်ပၢႆးဝူၼ်ႉမိူင်းၾရင်ႇသဵတ်ႈၵႂႃႇၼႃႇ။ ဢေႃႈ ပေႃးပဵၼ်တီႈမိူင်းထႆးၼႆႉ ၶဝ် ၾႅၵ်ႉၶႃႇတီႇ ၸိူဝ်းၼႆႉ တိုၵ်ႉၼမ်မိူၼ်ပိူၼ်ႈၶႃႈ။ ဢေႃႈ ၶဝ်သမ်ႉတေၸိူင်ႉ ၾႅၵ်ႉၶႃႇတီႇ မီးသီႇဢၼ် ၸင်ႇၵွႆႈပဵၼ်ၸၼ်ႉၸွမ်လႆႈ။ ဢေႃႈ မိူင်းသီႇဢူဝ်ႇ သမ်ႉဢမ်ႇၸႂ်ႈၼႃႇ မီးလၢႆဢၼ်ၵေႃႈပဵၼ်လႆႈ။ ဢေႃႈ Buddhist and Private University ၼႆႉ ပႃႇလီႇမၼ်ႇၶဝ် မၵ်းမၼ်ႈပၼ် မိူဝ်ႈတႄႇၼႆႉ ၶဝ်မီးသွၼ် မိူဝ်ႈလဵဝ်ၼႆႉ ၶဝ်ဢၢင်ႈႁၢင်ႈႁႅၼ်းဝႃႈ တေလိုဝ်ႈထႅင်ႈဢၼ်ၼိုင်ႈၼႃႇ။ ဢေႃႈ တေမီးသၢမ်ဢၼ် ဢၼ်ၸိူဝ်းၼၼ်ႉၼႃႇ ယႃႇ ပီၼႆႉ ၶဝ်ၵေႃႈႁပ်ႉလုၵ်ႈႁဵၼ်းၼႃႇ 110 ၵေႃႉၵူၺ်း။ ဢေႃႈ မိူင်းသီႇဢူဝ်ႇၼႃႇ Buddhist and Private University ဢၼ်ၼၼ်ႉၼႃႇ မိူင်း 54 မိူင်း ပိူၼ်ႈယွမ်းႁပ်ႉဝႆႉ ၸၼ်ႉၸွမ်ၶဝ်ၼႆႉ။ ဢေႃႈ 54 မိူင်း Commonwealth University တင်းမူတ်းၼႆႉ ပိူၼ်ႈယွမ်းႁပ်ႉဝႆႉ။ ဢေႃႈ ၼႃႇ ပေႃးဢဝ်ၸၼ်ႉၸွမ်ဝႃႈၼႆ ၸၼ်ႉၸွမ် မွၵ်ႈႁဵင်ၸိူဝ်းၼႆႉ ယွမ်းႁပ်ႉၶဝ်ဝႆႉ တီႇၵရီႇၶဝ်ၼႆႉ။ ၶဝ်ဝႃႈၼၼ်ၼႆႉ မိူင်းလႂ်မိူင်းၼႆႉ ၽႂ်ဢမ်ႇၵႂႃႇဝၢင်းၶပ်ႉၵၼ်ဝႃႈ သူတေလႆႈႁဵတ်းၸိူင်ႉႁိုဝ် ဢမ်ႇၵႂႃႇဝၢင်းၶပ်ႉၵၼ်။ ဢေႃႈ ဢဝ်မိူင်းၽႂ်မိူင်းမၼ်းဝႃႈ။ ပေႃးမိူၼ်ၸိူင်ႉၼင်ႇ မိူင်းႁဝ်းၼႆႉ ၵဝ်သမ်ႉဝႃႈၸိူင်ႉႁိုဝ်ၼႆ ပေႃးဝႃႈသွၼ်လွင်ႈသႃႇသၼႃႇ ၸိူင်ႉၼင်ႇ ၸၼ်ႉၸွမ်ပုတ်ႉထ ၸိူင်ႉၼႆၼႆႉ ဢၼ်ၸိူဝ်းၼႆႉသမ်ႉ လူဝ်ႇလႆႈမီးဢၼုၺၢတ်ႈ တီႈလူင်ပွင်ၸိုင်ႈၵွၼ်ႇၼႃႇ။ ဢေႃႈ လူဝ်ႇလႆႈမီး။ ၵူၺ်းၵႃႈ ၶဝ်ပေႃးမၵ်းမၼ်ႈၼႃႇ တီႈၸိူင်ႉၼႆ လၢတ်ႈၼႄၶဝ် ၶဝ်ၼႆႉ ၶဝ်ပိုၼ်ၶၢဝ်ႇဝႃႈ ၸၼ်ႉၸွမ်မၼ်းၼႆႉ ဢွၵ်ႇမႃးယဝ်ႉ။ ဢေႃႈ ႁဵတ်းၸိူင်ႉၼႆ ဢၼ်ၸၼ်ႉၼၼ်ႉၼႃႇ ဢၼ်ၼၼ်ႉၼႆႉ ပေႃးဝႃႈ တီႇၵရီႇၶဝ်ဢၼ်ၼႆႉ ၸုမ်းၶဝ်ဢၼ်ၼၼ်ႉၼႆႉ ပဵင်းဢၼ်ၼႆႉၼႆႉ ၶဝ်လၢတ်ႈလႆႈမွၵ်ႈၵႃႈၼႆႉ ၶိုဝ်းဝႃႈ ၵူတ်းမၢႆၶဝ်မီးမိူဝ်ႈလဵဝ်ၼႆႉ မၼ်းမီးဝႆႉဝႃႈ တေမၵ်းမၼ်ႈလႆႈ။ ဢေႃႈ ၵူတ်းမၢႆထိုင်မီး မိူင်းၼႆႉပဵၼ်ၸိူင်ႉၼႆ လွင်ႈဝႃႈၶဝ်မၵ်းမၼ်ႈႁဝ်းၼႆႉ ၶဝ်ၼႄၸိူင်ႉႁိုဝ်ၼႆ လူင်ပွင်ၸိုင်ႈၶဝ် ၶဝ်ဢဝ်ငိုၼ်း 300 သႅၼ်ၼႆႉ မႃးတၢၼ်းဝႆႉၼႃႇ မႃးတၢၼ်းဝႆႉ သၵေႃးလႃႇသျိပ်ႉႁဝ်းၼႆႉ ၼင်ႇပေႃးမၵ်းမၼ်ႈ ႁဝ်းယင်းပႆႇလႆႈႁဵတ်းသင်သေၼႆႉၼႃႇ။ ဢေႃႈ လိၵ်ႈၼႆႉ ၸူဝ်ႈမူင်းၵေႃႈ ပႆႇလႆႈသွၼ်တီႈၸၼ်ႉၸွမ်ႁဝ်းၼႆႉ ၶဝ်မႃးမၵ်းမၼ်ႈႁဝ်းဝႆႉဢႃႈ။ ပွင်ႇဝႃႈမၵ်းမၼ်ႈၼေႃႈၶႃႈ။ မၵ်းမၼ်ႈၼႆႉ ဢေႃႈ ဢၼ်ၼၼ်ႉၼႆႉ ႁဝ်းဢမ်ႇမီးပၼ်ႁႃသင်သေ ဢေႃႈ ၼႃႇ ဢမ်ႇမီးပၼ်ႁႃ။ ၵွပ်ႈပိူဝ်ႈသင်ၼႆ ဢၼ်ၵူတ်းမၢႆမၼ်းဢမ်ႇလိူင်ႇၼႆႉ မၼ်းသမ်ႉလီမဵဝ်း မၼ်းသမ်ႉႁဵတ်းႁႂ်ႈႁဝ်းလွတ်ႈလႅဝ်းမဵဝ်း။ ဢေႃႈ ႁႂ်ႈပိူၼ်ႈယွမ်းႁဝ်းၼႆႉ ႁဝ်းတေလႆႈႁဵတ်းသင်ၼႆ ႁဝ်းတေလႆႈမီးၼမ်ႉၵတ်ႉၼႆႉၶႃႈ။ ဢေႃႈ လွင်ႈၵူတ်းမၢႆၼႆႉတႄႉ ဢမ်ႇလႆႈမႆႈၸႂ်။ မၢင်မိူင်းၼႆႉ မၼ်းလႆႈမႆႈၸႂ်တႃႇၵူတ်းမၢႆ။ ဢေႃႈ တႃႇတေႁဵတ်းသၢင်ႈၸၼ်ႉၸွမ်ၼႆႉၶႃႈၼေႃႈ မၼ်းၵေႃႈလူဝ်ႇလႆႈပၢတ်ႉၸဵတ်ႉတင်းၼမ်တႄႉၶႃႈ။ မိူၼ်ၸိူင်ႉၼင်ႇ ႁဝ်းတႃႇတေႁဵတ်း ၵၢၼ်သၢင်ႈ ၵၢၼ်ၵေႃႇသၢင်ႈ သၢင်ႈတိုၵ်း သၢင်ႈ တီႈယူႇတီႈႁဵၼ်း ၵူႈသၢမ်သႅၼ်းပိူင် ၵဵဝ်ႇၵပ်း လွင်ႈၵၢၼ်တႃႇတေၶပ်းၶိုင်ၵၢၼ်ႁဵၼ်းၵၼ် ဝၼ်းတၢင်းမိူဝ်းၼႃႈ တေလႆႈလူဝ်ႇ ပၢတ်ႉၸဵတ်ႉထႅင်ႈတင်းၼမ်ၶႃႈ။ ပၢတ်ႉၸဵတ်ႉၸိူဝ်းၼႆႉသမ်ႉ ၸဝ်ႈၶူးသမ်ႉ ဝူၼ်ႉဝႆႉၸိူင်ႉႁိုဝ်ၶႃႈ တေႁၢင်ႈႁႅၼ်းဝႆႉၸိူင်ႉႁိုဝ် မၼ်းၵေႃႈတေလႆႈတီႈလႂ်မႃး ၵွႆးၵွႆး တေၶပ်းၶိုင် ဝူၼ်ႉဝႆႉၸိူင်ႉႁိုဝ်ၶႃႈ။ လွင်ႈငိုၼ်းလွင်ႈတွင်းၼႆႉ ဢမ်ႇပေႃးဝူၼ်ႉၸိူင်ႉႁိုဝ်။ ဢၼ်ငိုၼ်းမိူဝ်ႈလဵဝ် ငိုၼ်းၵွင်ၵၢင်ၵေႃႈဢမ်ႇမီး သမ်ႉ ငိုၼ်းၶဝ်ၵေႃႈ ဢမ်ႇပေႃးမေႃႁႃၼႃႇ ယွၼ်းၵေႃႈ ဢမ်ႇမေႃယွၼ်း ဢေႃႈ ယွၼ်းၵေႃႈ ဢမ်ႇမေႃယွၼ်း။ ငိုၼ်းဢၼ်မီးမႃးမိူဝ်ႈလဵဝ်ၼႆႉတႄႉ ႁဝ်းဝူၼ်ႉ ႁဝ်းဝႃႈ ႁဝ်းမီးပရူဝ်ႇၵျႅၵ်ႉဢၼ်ၼႆႉ မီးၼႃႈၵၢၼ်ဢၼ်ၼႆႉသေလႄႈ လၢတ်ႈၼႄ ဢေႃႈ လၢတ်ႈၼႄပိူၼ်ႈၼႃႇ။ ဢၼ်ၵဵဝ်ႇၵပ်းၸၼ်ႉၸွမ်ႁဝ်းၼႆႉ မိူဝ်ႈပူၼ်ႉမႃး ဢွၵ်ႇ သီႇႁႃႈ မွၵ်ႈႁႃႈႁူၵ်းလိူၼ်ၸိူဝ်းၼႆႉ ႁဝ်းဢွၵ်ႇၼႂ်းထီႇဝီႇၼႂ်းမိူင်း ဢေႃႈ ဢွၵ်ႇၼႂ်းထီႇဝီႇၼႂ်းမိူင်း မွၵ်ႈသွင်သၢမ်ပွၵ်ႈ။ လိူဝ်သေၼၼ်ႉၼႆႉ ပေႃးမီးပၢင်ပွႆးတြႃးၸိူဝ်းၼႆႉၵေႃႈ လၢတ်ႈၼႄၼႃႇ။ ပိူၼ်ႈႁူႉမႃးသေလႄႈ ဢၼ်ၵျွင်းဢၼ်ပဵၼ်လင်ပဵၼ်လင်ၸိူဝ်းၼႆႉၼႆႉ ၵမ်ႈၼမ်ၼမ်ၼႆႉ မၼ်းမီးတၵႃႇမႃးသၢင်ႈပဵၼ်လင်လၢႆလင်ၼၼ်ႉၸိူဝ်းၼႆႉ။ ဢေႃႈ ၼႆႉ မိူၼ်ၸိူင်ႉၼင်ႇ တီႈယူႇတီႈသဝ်း တႃႇ ပရူဝ်ႇၾႅတ်ႉသႃႇၶဝ်ၼႆႉ မီးႁူၵ်းႁွင်ႈၼွၼ်း ႁူၵ်းႁွင်ႈၼွၼ်းၼၼ်ႉၼႆႉ ႁူင်းယႃ သီႇတီႇ ႁွတ်ႉသပီႇတႄႇၼႆႉ တီႈဝဵင်းလိူဝ်ႇ ၶဝ်ပဵၼ် ဢေႃႈ ၵူၼ်းမိူင်းတႆးတင်းပွတ်းႁွင်ႇ ဢေႃႈ ၼႃႇ ပီႈၼွင်ႉၶႄႇတင်းမိူင်းတႆးပွတ်းႁွင်ႇ ၶဝ်မႃးသၢင်ႈပၼ် ဢေႃႈ သမ်ႉမိူၼ်ၸိူင်ႉၼင်ႇ ဢၼ်တီႈထမ်ႇမရုံႁဝ်းၼႆႉလႄႈ ၼႆႉၼႃႇ ထမ်ႇမရုံႁဝ်းၼႆႉ ၼႆႉ ပဵၼ်ပီႈၼွင်ႉတႆးသၢမ်ႁိူၼ်း ဢေႃႈ တီႈဝဵင်းလိူဝ်ႇႁေ တင်းတီႈၼႂ်းမိူင်းတႆးၼႆႉ ႁူမ်ႈၵၼ်ၼႆႉ ဢေႃႈ မႃးသၢင်ႈပၼ် ၼႃႇ။ ၵမ်းၼႆႉသမ်ႉ ဢၼ်ႁူင်းထူၺ်ႈလိၵ်ႈႁဝ်း မီးတၵႃႇၵေႃႉတီႈမႃးသၢင်ႈပၼ် ဢေႃႈ သၽွင်းၸိူင်ႉၼႆၵေႃႈ ၼႆႉ ဢိင်ၼိူဝ် ႁႅင်းသင်ႇၶႃႇတင်းတၵႃႇႁေလႄႈ မၼ်းပဵၼ်မႃးမွၵ်ႈၵႃႈၼႆႉ။ ဢၼ်ၼၼ်ႉၼႆႉ ဢေႃႈ ငိုၼ်းလူင်ပွင်ၸိုင်ႈတႄႉ ငိုၼ်းလူင်ပွင်ၸိုင်ႈမိူင်းတႆး ပႃးမွၵ်ႈ 3000 ပၢႆ 100 သႅၼ် ဢေႃႈ လူင်ပွင်ၸိုင်ႈမိူင်းတႆး။ လိူဝ်သေၼၼ်ႉ ဢၼ်လူင်ပွင်ၸိုင်ႈတီႈၼေႇပျီႇတေႃႇမႃးတၢၼ်း ပဵၼ်သၵေႃးလႃးသျိပ်ႉၼႆႉ 300 သႅၼ်။ ဢေႃႈ ဢၼ်ၼႆႉၵူၺ်း။ လိူဝ်ၼၼ်ႉၼႆႉ ပဵၼ်ငိုၼ်းဢၼ်ယၢင်ႇၶဝ် ၸဝ်ႈသတ်ႉထႃးၶဝ် ဢၼ်ပိူၼ်ႈႁၼ်လီသေလႄႈ တၢၼ်းမႃးၸိူင်ႉၼႆ။ ပေႃးမိူၼ်ၸိူင်ႉၼင်ႇ ပပ်ႉလိၵ်ႈၸိူင်ႉၼႆၼႆႉ ပေႃးမႃးတႅၵ်ႈၵၼ်တူၺ်း ၸၼ်ႉၸွမ်ပုတ်ႉထၼႂ်းမိူင်းၸိူင်ႉၼႆၼႆႉ ၸၼ်ႉၸွမ်ဢၼ်ပပ်ႉလိၵ်ႈမိူၼ်ႁဝ်း ဢၼ်ၸႄႈဝဵင်းႁဝ်းၼႆႉ မီးၼႃႇ။ မၢင်ၽဝ်ႇၼႆႉ ၶွင်ႁဝ်းၼႆႉၼႃႇ ၸိူဝ်းတီႈမိူင်းသီႇႁူဝ်ႇ ပပ်ႉလိၵ်ႈႁဝ်းမီးၼႆႉ တီႈမိူင်းသီႇႁူဝ်ႇၶဝ် မိူင်းထႆးၶဝ်ၼႆႉ ၶႂ်ႈမီးၸိူင်ႉၼႆ။ ၵွပ်ႈပိူဝ်ႈသင်ၼႆ ႁဝ်းသိုဝ်ႉတီႈမိူင်းဢမေႇရိၵၢၼ်ႇၼႆႉ တၢင်းဢင်းၵိတ်ႉမႃးၵႂႃႇၼမ်။ လိူဝ်သေၼၼ်ႉ ဢၼ်မီးတီႈမိူင်းသရီႇလင်ႇၵႃႇ တင်းမိူင်းဢိၼ်းတီးယႃးသေၼႆႉၵေႃႈ ႁဝ်းၵပ်းသိုပ်ႇၽူႈဢၼ်ၽိမ်းမၼ်းႁေ ႁဝ်းသိုဝ်ႉမႃးၵမ်းသိုဝ်ႈၼႆႉ ၵွပ်ႈၼၼ် ပပ်ႉႁဝ်းၼႆႉ မၼ်းမီးပဵၼ်ဢၼ်မိူၼ်မၼ်း။ ဢၼ်ၸိူဝ်းၼႆႉၼႆႉ မၼ်းမီးၾၼ်းသင်ၼႃႇ မီးငိုၼ်းၵွင်ၵၢင်သင်ၼႃႇ။ ဢၼ်ႁဝ်းပိူၼ်ႈပၢင်းၵႂႃႇႁေႃးတြႃးတီႈတီႈၼႆႉ ပေႃးဝႃႈပိူၼ်ႈမီးၵူၼ်းလူႇပဵၼ်ထမ်ႇမပူႇၸႃႇၼႆၵေႃႈ ယူႇၼိူဝ်ပလၢင်ႇသေ ႁဝ်းၵေႃႈဢဝ်လူႇသႂ်ႇၼႂ်းႁူင်းထူႇလီႇႁဝ်းၼႆႉ ၵူႈဝၢတ်ႇၵူႈပျႃး ၵူႈပျႃး လႄႈ ၸင်ႇႁႂ်ႈပဵၼ်မႃးႁူင်းထူႇလီႇၸိူင်ႉၼၼ်။ တေႃႇထိုင်မိူဝ်ႈလဵဝ်တႄႉ မိူဝ်းၼႃႈမႃး တေႁဵတ်းၸိူင်ႉႁိုဝ်တႄႉ ဢမ်ႇပႆႇႁူႉၼႃႇ။ ၵူၺ်းမိူဝ်ႈလဵဝ်တႄႉ မီးသင်ၵေႃႈ ၵိၼ်ၼၼ်ႉၵေႃႈ။ ဢေႃႈ ၸဝ်ႈၶႃႈ။ ဢေႃႈ ၵမ်းၼႆႉ ၸဝ်ႈၶူးယၢမ်ႈလၢတ်ႈဝႃႈ တႃႇတေတင်ႈၸၼ်ႉၸွမ်ၼႂ်းႁူင်းတူၺ်းလိၵ်ႈၼၼ်ႉ လမ်ႇလွင်ႈသေပိူၼ်ႈၼႆ ၸဝ်ႈၶူးၵေႃႈ ႁၢင်ႈႁႅၼ်းႁူင်းတူၺ်းလိၵ်ႈမႃး ထႃႇဢွၼ်တၢင်း ႁၢင်ႈႁႅၼ်း ႁဝ်းဝႃႈ ၶေႃႇလႅၵ်ႉသျိၼ်း ဢၼ်ၸုတုမ်ႁူင်း ပပ်ႉလိၵ်ႈ ၵူႈတီႈၵူႈတၢင်းသေ ယဝ်ႉၵေႃႈ လႆႈသူင်ႇမႃးတီႈမိူင်းတႆး လႆႈသူင်ႇမႃးတီႈၼႆႈ ႁႂ်ႈႁဵတ်း ပေႃးထိုင်ႁဵတ်းပႃးၶူတ်ႉသေ ၸိူင်ႉၼႆတီႈၶႃႈ။ ႁူင်းတူၺ်းလိၵ်ႈၼႆႉ ဢၼ်ၸဝ်ႈၶူးယိူင်းဢၢၼ်းဝႃႈ ႁႂ်ႈပဵၼ်ႁူင်းတူၺ်းလိၵ်ႈဢၼ်ၶႅမ်ႉသေပိူၼ်ႈသုတ်း ၼၼ်ႉၵေႃႈ ပဵၼ်ႁူင်းတူၺ်းလိၵ်ႈဢၼ်မီးပပ်ႉလိၵ်ႈၼမ်လႄႈ ၸႄႈၸႅင်ႈပိူၼ်ႈသုတ်းၼၼ်ႉ။ ႁူင်းတူၺ်းလိၵ်ႈႁဝ်း ၸၼ်ႉၸွမ်ႁူင်းတူၺ်းလိၵ်ႈဢွၵ်ႉသ်ၾွတ်ႉမႃး 16 ပီ။ ဢေႃႈ ပပ်ႉလိၵ်ႈၶဝ်ၼႆႉ ၶဝ်ၸႅၵ်ႇဝႆႉပဵၼ် ႁူင်းတူၺ်းလိၵ်ႈၶဝ်မီးၼမ်ၼႃႇၼႃႇ ဢၼ်ယႂ်ႇၶဝ်မီး ဢၼ်လဵၵ်ႉၵေႃႈမီးၼႆ ၼႂ်းဝဵင်းၶဝ်ၼႆႉ ၶဝ်ႁဵတ်းဝႆႉလၢႆတီႈ။ ဢေႃႈ တင်းမူတ်းၼႆႉ ႁူင်းတူၺ်းလိၵ်ႈၶဝ်မီး 100 တီႈ။ ၼႂ်းဝဵင်းဢွၵ်ႉသ်ၾွတ်ႉ ၼႂ်းဝဵင်းဢွၵ်ႉသ်ၾွတ်ႉၼႆႉ ဢၼ်ၵဵဝ်ႇၵပ်းၸၼ်ႉၸွမ်ဢွၵ်ႉသ်ၾွတ်ႉၼႆႉ ႁူင်းတူၺ်းလိၵ်ႈမီး 100 တီႈ။ ဢမ်ႇပႆႇၼပ်ႉဢၼ်ပဵၼ် ပႃႇသၼေႃႇ ႁဝ်းဝႃႈဢၼ်ပဵၼ်သုၼ်ႇတူဝ် ႁူင်းတူၺ်းလိၵ်ႈသုၼ်ႇတူဝ် ဢမ်ႇပႃး။ ဢေႃႈ ႁူင်းတူၺ်းလိၵ်ႈသုၼ်ႇတူဝ်ၼႆႉ ဢမ်ႇပႃး။ ဢၼ်ၼႆႉ ဢၼ်ၵဵဝ်ႇၵပ်းၸၼ်ႉၸွမ်မီး 100 တီႈ။ 100 တီႈ 100 တီႈၼႆႉ ပပ်ႉလိၵ်ႈၼႆႉမီး 13 လၢၼ်ႉ။ ဢေႃႈ ၼႆႉၸႃႉၼႃႇ ႁဝ်းယူႇၼႂ်းၼႆႉၼႃႇ ႁဝ်းႁၼ်ၸိူင်ႉၼႆ ႁဝ်းၸင်ႇလႆႈဝႃႈ ၶဝ်ပဵၼ်ယႂ်ႇၼႆႉ ၶဝ်ပဵၼ်သင် ၶဝ်ပဵၼ်ယႂ်ႇၼႆႉ ၵွပ်ႈပိူဝ်ႈဝႃႈ ၶဝ်ၵဵပ်းတၢင်းႁူႉၸိူဝ်းၼႆႉဝႆႉၼႃႇ။ တၢင်းႁူႉမႃးၼႆႉ မိူဝ်ႈလဵဝ်ၼႆႉ ၶဝ်ပႆႇလူႉလႆႈၼႃႇ။ ၼႂ်း 30-40 ပီ ၶႂ်ႈၵူၼ်းမေႃလူင် ၶႂ်ႈမီးသင်လႄႈမီးၼႃႇ။ ၵူၺ်းၵႃႈ ၵွပ်ႈပိူဝ်ႈပပ်ႉလိၵ်ႈဢၼ်ၼႆႉ ၵွပ်ႈပိူဝ်ႈၶဝ်မီးဝႆႉလႄႈ တၢင်းႁူႉၼႆႉ မီးဝႆႉၼႂ်းတီႈၼႆႈလႄႈ ပေႃးတၢင်ႇတီႈမီး ပိူၼ်ႈၶႂ်ႈႁူႉမႃး ပိူၼ်ႈလႆႈမႃးႁႃတီႈၼႆႈ။ သၽေႃးမၼ်း ၸၢႆးၸေႃးတိၵႃႉႁဝ်းၼႃႇ တွၵ်ႇတႃႇၸေႃးတိၵႃႉႁဝ်း ႁဵတ်း PhD ၵဵဝ်ႇၵပ်းလိၵ်ႈလူင် တီႈၸၼ်ႉၸွမ်လၼ်ႇတၼ်ႇၼႃႇ ဢဝ်သတိပထၢၼ်ႇႁဵတ်းငဝ်ႈမၼ်းသေ သတိပထၢၼ်ႇၸဝ်ႈမႃးလူင်မိူင်းၼွင် လႄႈႁဵတ်း PhD ပိူၼ်ႈသမ်ႉလၢႆးႁဵတ်းၵၢၼ်ၶူၼ်ႉၶႂႃႉ ပိူၼ်ႈထၢမ်ဝႃႈ သတိပထၢၼ်ႇ ဢၼ်ပဵၼ်လင်ႇၵႃႇတႆးသူၼႆႉ မီးလၢႆမူႇ ထၢမ်ဢၼ်ၼႆႉၵေႃႈ ပေႃးယၢပ်ႇဢႃႈၼႃႇ။ ၽႂ်ၵေႃႈဢမ်ႇတွပ်ႇလႆႈ မၼ်းၵေႃႈၸင်ႇၵႂႃႇႁႃတီႈ မႃးႁႃတီႈမိူင်းတႆး ႁႃၵူႈတီႈၵူႈတၢင်း တီႈမိူင်းတႆးမႃးႁၼ်သီႇဢၼ် ဢၼ်မိူၼ်ၵၼ်ၼႃႇ သီႇမူႇ သမ်ႉၵႂႃႇႁၼ်တီႈၸၼ်ႉၸွမ်ဢွၵ်ႉသ်ၾွတ်ႉထႅင်ႈမူႇၼႃႇ တင်းမူတ်းႁႃႈမူႇ။ ပွင်ႇဝႃႈ တီႈၸၼ်ႉၸွမ်ဢွၵ်ႉသ်ၾွတ်ႉၼႆႉၵေႃႈ မီးလိၵ်ႈလူင်တႆးဝႃႈၼႆၶႃႈ။ မီးလိၵ်ႈလူင်တႆး မွၵ်ႈ 200 ၽိုၼ်။ ဢေႃႈ 200 ၽိုၼ်ၼၼ်ႉၼႃႇ ဢၼ်မၼ်းလူဝ်ႇမီးသတိပထၢၼ်ႇဢၼ်ၼိုင်ႈ။ ဢေႃႈ တၢင်ႇမဵဝ်းတေမီးထႅင်ႈၼႃႇ။ ၵွပ်ႈပိူဝ်ႈလႄႈ ဝၢႆးမႃးၼႆႉ ယႃႇပေဝႃႈတၢင်ႇဢၼ်ၼႃႇ တေႃႇလိၵ်ႈလူင်ၼႆႉ မၢင်ၽဝ်ႇတေလႆႈၵႂႃႇႁႃတီႈၶဝ်။ ဢေႃႈ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈၶဝ် ႁူင်းတူၺ်းလိၵ်ႈၼၼ်ႉၼႃႇ တိုၵ်ႉတေမေႃလူၵွၼ်ႇၼႃႇ ၶဝ်ယင်း တၢင်းႁူႉၼႃႇ ၶဝ်ယင်းဝႆႉၼၵ်းယူႇလႄႈ ၵဵပ်းဝႆႉၸိူင်ႉၼၼ်ၼႃႇ ပပ်ႉလိၵ်ႈၼႆႉ ယႃႇပေႁွမ်ဝႆႉ။ မိူဝ်ႈလဵဝ်တႄႉ ႁဝ်းတေဢမ်ႇပႆႇႁဵတ်းထိုင်လႆႈၸၼ်ႉၼႃႇ။ ၵူၺ်းၵႃႈ ႁဝ်းႁဵတ်းၼႆႉ ႁဝ်းတေႁဵတ်းၸိူင်ႉႁိုဝ်ၼႆ ပပ်ႉလိၵ်ႈဢၼ်ၵဵဝ်ႇၵပ်းပုတ်ႉထသႃႇသၼႃႇၼႆႉ ၵၢၼ်ဝူၼ်ႉ ပၢႆးဝူၼ်ႉပုတ်ႉထသႃႇသၼႃႇၼႆႉၼႃႇ ၵူႈမဵဝ်းမဵဝ်းၼႂ်းၵမ်ႇၽႃႇ ဢၼ်ပဵၼ်ၽၢႆႇဢင်းၵိတ်ႉ ႁဝ်းတေမႃးဝႆႉတီႈၼႆႈ မၼ်းမီးၶႃႈ တေမႃးဝႆႉတီႈၼႆႈ။ ၵွပ်ႈၼၼ် ဢၼ်ၵဵဝ်ႇၵပ်းၽၢႆႇဢင်းၵိတ်ႉ ၵဵဝ်ႇၵပ်းပုတ်ႉထသႃႇသၼႃႇၼႆႉ ပဵၼ်ပုတ်ႉထသႃႇသၼႃႇလႄႈ ၵူတ်ႇမၢႆၼႆႉ ပုတ်ႉထသႃႇသၼႃႇလႄႈ ၽၢႆႇတႆးပၢမ်ႇၼႆႉ ဢၼ်ၼႆႉ ဢႅတ်ႉသိၵ်ႉၼႆႉ ပုတ်ႉထသႃႇသၼႃႇလႄႈ လွင်ႈ ဢႅတ်ႉသိၵ်ႉၼႆႉ ပဵၼ်ပိူၼ်ႈႁွင်ႉဝႃႈ ၸရိယထမ်ႇမၼႆႉ လွင်ႈၵၢၼ်ယူႇသဝ်းၸွမ်းၵၼ် ႁႂ်ႈပေႃးထုၵ်ႇၸွမ်းတြႃးၼႆႉ ဢဝ်ၸိူဝ်းၼႆႉဝႃႈၼႆႉ ၼၼ်ႉၵေႃႈ ဢၼ်ပဵၼ်ဝိၼိသုတ်ႉတၼ်ႇ ၽိတမႃႇ ၸိူင်ႉၼင်ႇမၼ်းမီးဢၼ်ၵဝ်ႇၵဝ်ႇမၼ်းၼႆႉ ဢၼ်ၸိူဝ်းၼႆႉၼႆႉ တီႈႁဝ်းမၼ်းလႆႈၸီႉလႄႈပိူၼ်ႈ လႆႈၸီႉလႄႈပိူၼ်ႈ။ လိုၼ်းသုတ်းမၼ်းၼႆႉ ၵူၼ်းဢၼ်ၶႂ်ႈတႅမ်ႈလိၵ်ႈတႅမ်ႈလၢႆးၼႃႇ ၶႂ်ႈႁႃၶေႃႈမုၼ်းၸိူဝ်းၼႆႉ မၼ်းတေလႆႈမႃးတီႈၼႆႈၼႃႇ။ ဢမ်ႇၸႂ်ႈမႃးႁဵၼ်းလုၵ်ႈ မႃးပဵၼ်လုၵ်ႈႁဵၼ်းတီႈၼႆႈၵွၼ်ႇ။ ဢၼ်ပဵၼ်ၶူး ဢၼ်ပဵၼ်ပရူဝ်ႇၾ်သႃႇ ပဵၼ်တၢင်ႇတီႈၼႃႇ ၶဝ်ၶႂ်ႈႁဵၼ်း ၶဝ်လႆႈမႃးပိုင်ႈဢိင်ပွတ်းဢွၵ်ႇ။ ႁဵတ်းၸိူင်ႉၼႆလႄႈ ၶဝ်ဢၼ် ပေႃးၶဝ်တႅမ်ႈပႃးလိၵ်ႈမႃးၼႆ ၸိုဝ်ႈၸၼ်ႉၸွမ်ႁဝ်းၼႆႉ ပႃးမႃးၵမ်းလဵဝ်။ ဢေႃႈ ဢၼ်ၼႆႉၵေႃႈ ႁဝ်းၼႆႉ ႁဝ်းႁဵတ်းပၼ် ႁဵတ်းၵၢၼ်ပၼ်တင်းၵမ်ႇၽႃႇ။ ဢေႃႈ ဢၼ်ၼၼ်ႉၶႃႈ။ တီႈၼႆႈ ပေႃးဝၢႆးမႃးၼႆႉ ပေႃးၸၼ်ႉၸွမ်ႁဝ်းၼႆႉ ပေႃးမေႇၸႃႇမၼ်း သပ်ႉၸႅၵ်ႉမၼ်းၸိူဝ်းၼႆႉၵေႃႈ မၼ်းၶႂၢၵ်ႈမႃးတိၵ်းတိၵ်းၼႆႉ ႁွင်ႈတူၺ်းလိၵ်ႈၵေႃႈ တေလူဝ်ႇယႂ်ႇမႃးလိူဝ်ၼႆႉ တေလူဝ်ႇမႃးတင်းလၢႆဢၼ်ၼႃႇ။ ၼၼ်ႉလႄႈ မိူဝ်ႈလႂ်သင်မိူဝ်ႈၼၼ်ႉ ၵူၺ်းမိူဝ်ႈလဵဝ်တႄႉ ဢၼ်ယၢင်ႈၶဝ်ႈမၼ်းတၢင်းၼႆႉ ယၢင်ႈႁႂ်ႈမၼ်းမၼ်ႈမၼ်ႈ ႁႂ်ႈမၼ်းမီးဢူႈမီးၽုင်း ႁႂ်ႈမီးယိူင်းဢၢၼ်း ႁႂ်ႈယၢင်ႈၵၼ်တင်း လူဝ်ႇလႆႈပဵၼ်ယၢင်ႈၼၼ်ႉ။ ဢေႃႈ ထႅင်ႈၶေႃႈၸမ်ၵမ်းၼိုင်ႈ သုတ်းท้ายၶႃႈ။ ဢၼ်ၼႆႉပဵၼ် ဢဝ်ဝႃႈ ၽႅၼ်ၶၢဝ်းယၢဝ်း ၶၢဝ်းပွတ်း ၼႆၶႃႈၼေႃႈ။ ၸၼ်ႉၸွမ်ၼိုင်ႈ ဢၼ်ၼၼ်ႉ တေလႆႈမီးၽႅၼ်ၼႆႉ ဢၼ်ၸဝ်ႈၶူးႁဝ်း မီးၽႅၼ်ဢၼ်ပဵၼ်ၶၢဝ်းယၢဝ်း ၶၢဝ်းပွတ်းဝႆႉၸိူင်ႉႁိုဝ်ၶႃႈ။ ၶၢဝ်းပွတ်းတႄႉ ႁဝ်းတေႁဵတ်းၶၢဝ်းယၢဝ်းၼႆ သူႁဵတ်းၼႆႉ ဢၼ်ၼႆႉ ဢၼ်ငၢႆႈငၢႆႈ။ ဢေႃႈ ၶၢဝ်းပွတ်းၼၼ်ႉလႄႈ ႁဝ်းတေ ၼင်ႇၵၢၼ်ႁဝ်းလႆႈႁဵၼ်းမႃးတီႈၼႃႇ တီႈၼႂ်းမိူင်းၼွၵ်ႈမိူင်းၼႆႉၼႃႇ တီႈမိူင်းဢင်းၵိတ်ႉ 20 ပီ တီႈမိူင်းသီႇ 6 ပီ မိူင်းထႆး 2 ပီ ဢၼ်ၸိူဝ်းၼႆႉၼႆႉ ႁဝ်းတေ လိူဝ်သေၼၼ်ႉၼႃႇ ႁဝ်းယၢမ်ႈၵႂႃႇႁွတ်ႈတီႈတၢင်ႇမိူင်း တၢင်ႇတီႈမႃး ၵႂႃႇႁဵၼ်းမႃး ၵႂႃႇသွၼ်မႃးၸိူဝ်းၼႆႉ ႁဝ်းတေမႃးၽိုၵ်းပၼ် ၸဝ်ႈၶဝ် ၸိူဝ်းဢၼ်ယဝ်ႉ MA ၸိူဝ်းဢၼ်ယဝ်ႉ PhD ၸိူဝ်းၼႆႉ ႁႂ်ႈပေႃးပဵၼ်ပိူင်တီႈ ဢွၵ်ႉသ်ၾွတ်ႉ ၼႃႇ လႆႈတဵမ်ၼႃႇ 100% လႆႈတဵမ် 100% ၵေႃႈ ပေႃးလႆႈပဵင်းတီႈၼၼ်ႈၼႆ မွၵ်ႈႁေ 60 70 ၼႆၵေႃႈ ၼႂ်းမိူင်းၼႆႉ ၽႂ်ၶႂ်ႈႁွမ်လႆႈၼႃႇ ဢမ်ႇၸႂ်ႈထႅင်ႈၼႂ်း 10 ပီ 20 ပီၼႃႇ ထႅင်ႈမွၵ်ႈ 40-50 ပီၵေႃႈ ၵူၼ်းၶႂ်ႈႁွမ်မီးလႄႈ ၼႆလႄႈ ဢၼ်ၶၢဝ်းပွတ်းၼႆႉ တေႁဵတ်းဢၼ်ၼၼ်ႉၼႃႇ မွၵ်ႈၶၢဝ်းယၢမ်း 2 ပီပၢႆၶိုင်ႈ 3 ပီ တေႁဵတ်းဢၼ်ၼၼ်ႉ။ ၼႂ်းၶၢဝ်းၼၼ်ႉၼႆႉ ၶႃႈၼႃႇ ႁူင်းတူၺ်းလိၵ်ႈၼႆႉၵေႃႈ တေၵေႃႇတင်ႈၶိုၼ်ႈမႃး ႁႂ်ႈမၼ်း ဢမ်ႇၸႂ်ႈလႄႈဝႃႈ ၵေႃႇတင်ႈ ႁူင်းႁိူၼ်းမၼ်းၼႃႇ ႁႃပပ်ႉလိၵ်ႈ ႁႃပပ်ႉလိၵ်ႈမၼ်းႁေ ၵမ်းၼႆႉသမ်ႉႁဵတ်း ဢၼ် ႁဵတ်းမၢႆမၼ်းႁေ ႁဵတ်းၶႅတ်ႉလွၵ်ႉမၼ်း ၸိူင်ႉၼႆသေ ၵမ်းၼႆႉ ၼႂ်းၶၢဝ်းယၢမ်း 2-3 ပီၼႆႉ သွၼ်ပၼ်လၢႆးၸႂ်ႉမၼ်း လၢႆးၸႂ်ႉႁူင်းတူၺ်းလိၵ်ႈ လၢႆးၸႂ်ႉႁူင်းတူၺ်းလိၵ်ႈမၼ်းၼႆႉ ဢၼ်ၸိူဝ်းၼႆႉ ပဵၼ်ၵၢၼ် ပိူၼ်ႈႁွင်ႉဝႃႈ capacity building ဢၼ်ၼႆႉ ၵၢၼ်ၶၢဝ်းပွတ်း ၶၢဝ်းပွတ်း ႁဵတ်းၸိူင်ႉၼႆလႄႈ ပေႃးဝႃႈလႆႈပိုတ်ႇမႃး ၼိုင်ႈဢိတ်းၼိုင်ႈဢေႃႈယဝ်ႉၼႆ ႁဝ်းၵေႃႈ မၼ်းၵေႃႈ ၶႂ်ႈထဝ်ႈမႃးၼႃႇ ဢၼ်ၽႅၼ်ၵၢၼ်ၶၢဝ်းယၢဝ်းတႄႉ ၼႂ်းလူၵ်ႈပၼ်လုၼ်ႈမႂ်ႇၼႆႉၼႃႇ သိုဝ်ႈတၢႆ သိုဝ်ႈလူၺ်ႈတႅၼ်း သိုဝ်ႈပႆတၢႆ သိုဝ်ႈလူၺ်ႈတႅၼ်း။ ဢေႃႈ ဢေႃႈ ၵမ်းၼႆႉပဵၼ် ၶေႃႈၵမ်းလိုၼ်းသုတ်း ၶေႃႈၵမ်းလိုၼ်းသုတ်းဢိတ်းၶႃႈ။ ၵွပ်ႈပိူဝ်ႈဝႃႈ ၸဝ်ႈၶူးႁဝ်း ပဵၼ်ႁႅင်းၸႂ်တႃႇ ႁဝ်းၶႃႈ သင်ႇၶႃႇ သြႃႇတၵႃႇ တင်းမူတ်းတင်းသဵင်ႈၼႆႉၶႃႈ ဢၼ်လႆႈမႃး ပိုတ်ႇၽုၺ်ႇၸၼ်ႉၸွမ်ၼႆႉၵေႃႈ ပဵၼ်ႁႅင်းၸႂ်လူင်ဢၼ်ၼိုင်ႈသေ လၢႆၸဝ်ႈလၢႆပႃးၵေႃႈ မီးလွင်ႈၸိုၼ်ႈၶတ်းၸႂ် တႃႇတေၸွႆႈထႅမ် တႃႇတေၶဝ်ႈႁဵတ်းၵၢၼ် တႃႇတေၶဝ်ႈႁၢပ်ႇၵၢၼ်ၸွမ်းၸဝ်ႈၶူးလူင်ႁဝ်း ဢၼ်လႆႈယိၼ်းမႃးၵေႃႈ မီးတင်းၼမ်တီႈၶႃႈ။ ၵမ်းၼႆႉ ၸဝ်ႈၶူးလူင်ႁဝ်းသမ်ႉတေ ပူင်ပၼ် ႁႅင်းၸႂ် ပုၵ်းတိုၼ်ႇပၼ် သေႃႇသူၼ်းပၼ် ႁႂ်ႈ ၸဝ်ႈပီႈၸဝ်ႈၼွင်ႉႁဝ်းၶဝ် ႁႂ်ႈတၵႃႇသတ်ႉထႃးႁဝ်းၶဝ် ႁႂ်ႈၽူႈၵမ်ႉထႅမ်ႁဝ်းၶဝ် ပေႃးမီး လွင်ႈတၢင်း မၼ်ႈၸႂ် လွင်ႈတၢင်းၶႂ်ႈႁဵတ်းၶႂ်ႈသၢင်ႈ ၶိုၼ်ႈမႃးထႅင်ႈတင်းၼမ် တေ ၸဝ်ႈၶူး ပူင်လၢတ်ႈပၼ်တီႈၶႃႈ။ ပိူင်လူင်တႄႉ ၸဝ်ႈသင်ႇၶႃႇ ၸိူဝ်းလႆႈႁဵၼ်းတီႈၸၼ်ႉၸွမ် ၸၼ်ႉၸွမ်ၼႂ်းမိူင်း ၼႂ်းမိူင်းၵူႈတီႈ တီႈ ၼႂ်းပရႃႉထႃႇၼတၵ်ႉကတူဝ်ႇၶဝ် တီႈပုတ်ႉထတၵ်ႉကတူဝ်ႇၶဝ်ၸိူဝ်းၼႆႉ သီႇတီႇၵူႇၶဝ်ၸိူဝ်းၼႆႉ ၸဝ်ႈတႆးၶဝ် ၸိူဝ်းလႆႈႁဵၼ်းၸိူဝ်းၼၼ်ႉ သမ်ႉၼွၵ်ႈမိူင်းၼႆႉ ၸိူဝ်းလႆႈၵႂႃႇႁဵၼ်းတီႈၸၼ်ႉၸွမ် သၢမ်သီႇတီႈ ၼႂ်းမိူင်းသီႇႁူဝ်ႇ သၢမ်သီႇတီႈ တီႈၼႂ်းမိူင်းထႆးၼႃႇ ၼႆႉ ပိုင်ႈဢိင်ၸဝ်ႈၶဝ်ၼႃႇ ၼႆႉပဵၼ်ၵၢၼ်ၸဝ်ႈၶဝ်ၼႃႇ ၵၢၼ်ၶႃႈၵေႃႈၸႂ်ႈ ၵၢၼ်ၸဝ်ႈၶဝ်ၵေႃႈၸႂ်ႈ ၼႆႉယႃႇပေပႂ်ႉႁႂ်ႈၶႃႈပေႃးလႆႈႁွင်ႉၸဝ်ႈၶဝ် ၼႆႉလူဝ်ႇပဵၼ်ဢၼ်လႂ်ၵေႃႈ ပဵၼ်လႆႈဢၼ်လႂ် လူဝ်ႇလႆႈမႃးၸွႆႈၼၼ်ႉ မႃးၸွႆႈၼၼ်ႉ ပေႃးဝႃႈ လႆႈႁွင်ႉသေမႃး ပေႃးႁွင်ႉသင်ၵေႃႈမႃးၼႆ ၶႃႈသမ်ႉၶႂ်ႈၵဵင်ႇၸႂ်ၼႃႇ မၢင်ပွၵ်ႈၼႆႉ ဢမ်ႇႁတ်းႁွင်ႉ ဢမ်ႇႁတ်းႁွင်ႉ ၶႃႈၼႆႉ ပေႃးႁွင်ႉယဝ်ႉ ပေႃးဝႃႈႁဝ်းမီးတၢင်းမုင်ႈမွင်းသေ ႁွင်ႉၶဝ် ၶဝ်မႃးၼႆ ႁဝ်းၵေႃႈ မၼ်းၵေႃႈတိုဝ်ႉၸႂ်ႁဝ်း ပေႃးတေႁွင်ႉၶဝ် ၶဝ်သမ်ႉ ပေႃးၶဝ်မႃးလႆႈ ၶဝ်ၶဝ်ယူႇယၢပ်ႇ ၸိူင်ႉၼၼ် ၵွပ်ႈပိူဝ်ႈၼၼ်လႄႈ တေႃႇတႃႇတေမႃးယူႇၵမ်ႈထၢင်ႇသုတ်းတီႈၼႆႈၼႆႉ ဢဝ် ၶဝ်ၸဝ်ႈမီးၸေႇတၼႃႇသေလႄႈ ထၢင်ႇၸိုဝ်ႈမႃး ဝေႃႇလၼ်ႇထီႇယႃႇမႃး ၼႆ ဢၼ်ၼႆႉ ၶႂ်ႈတိုၵ်းသူၼ်းၸဝ်ႈၶဝ်ၸိူင်ႉၼႆ ၼႆႉၵွပ်ႈပိူဝ်ႈဝႃႈ ၼႆႉတႄႉမၼ်းပဵၼ်လၢႆးႁဵတ်း ၸွင်ႇလႄႈၸွင်ႇမၼ်းပိူင်ႈၵၼ်ဢိတ်းၼႃႇ လၢႆးႁဵတ်းၶႃႈၼႃႇ မၼ်း ၽွင်ႈဝႃႈ မၼ်းၶႂ်ႈဝၢင်းၶပ်ႉ ၼႃႇ ၶႂ်ႈႁႂ်ႈမီးၸေႇတၼႃႇ မီးတၢင်းႁူႉသေလႄႈ မႃးႁႃပုၼ်ႈၽွၼ်း ဢၼ်ၼႆႉၼႆႉ ပုၼ်ႈၽွၼ်းၼႆႉ ႁဝ်းမီးၸိူင်ႉႁိုဝ် ဢၼ်တေၸွႆႈလႆႈၼႆႉ ၸွႆႈလႆႈတၢင်းႁႅင်းၸႂ် မၢႆၼိုင်ႈ ႁႅင်းၸႂ်ၼႆႉၼႃႇ ႁဝ်းဝႃႈ တူဝ်ၵဝ်ႇၵေႃႈ ႁဝ်းမီးသတ်ႉထႃႇ ၼိူဝ်ၼႃႈၵၢၼ်ဢၼ်ၼႆႉ ၼင်ႇႁိုဝ်ၵူၼ်းတၢင်ႇၵေႃႉတေမီးႁႅင်းၸႂ် မီးသတ်ႉထႃႇၼိူဝ်ၼႆႉၵေႃႈ ၸွႆႈပၼ် ၸွႆႈသူၼ်းတုမ်ဢၼ်ၼၼ်ႉၼႆႉ ဢၼ်ၼၼ်ႉ မၢႆသွင်သမ်ႉ ႁႅင်းတၢင်းႁူႉ ႁႅင်းတၢင်းႁူႉ ႁဝ်းႁူႉဢီႈသင် ႁဝ်းႁူႉၽၢႆႇ IT ၼႆႉ ႁူႉၽၢႆႇပိတၵၢတ်ႈၼႆႉ ႁူႉၽၢႆႇဢင်းၵိတ်ႉၼႆႉ ႁူႉၽၢႆႇၵၢၼ်ဢုပ်ႉပိူင်ႇၽွင်းငမ်းၼႆႉ တၢင်းႁူႉၵူၼ်းဢၼ် လွင်ႈၶပ်းသိုပ်ႇၼႆႉ ဢၼ်ၼႆႉမႃးၸွႆႈလႆႈမူတ်း ႁႅင်းၸႂ် ႁႅင်းတၢင်းႁူႉ ဢဝ်ႁႅင်းတၢင်းႁူႉမႃးၸွႆႈ။ မၢႆသၢမ်ၼႆႉ ႁႅင်းငိုၼ်း ႁႅင်းငိုၼ်းၼႆႉ ပဵၼ်လႆႈ ပဵၼ်သႅၼ်မၼ်း ပဵၼ်ဢၼ်မိုၼ်ႇမၼ်းၼႆႉ ဢၼ်ႁဵင်မၼ်းၼႆႉ ဢၼ်ပၢၵ်ႇမၼ်းၼႆႉ ဢၼ်သိပ်းမၼ်းၼႆႉ ပဵၼ် 100,000 ၵူၺ်းၼႆႉ မၼ်းၵေႃႈ ဢၼ်မိုၼ်ႇမၼ်း ဢၼ်မိုၼ်ႇပျႃးၵူၺ်းၼႆႉ ဢၼ်ႁဵင်ပျႃးၵူၺ်းၼႆႉ မၼ်းပဵၼ်သင် ၼႆႉမီးၵႃႈၶၼ်မူတ်း။